မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 13 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇလူင်းသႂ်ႇ တီႈၼႂ်းၸႄႈဝဵင်းမိူင်းလူင်ထႅင်ႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လူႉၵွႆၸွမ်း ဢမ်ႇယွမ်းသီႇလင်ၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်းၼႆႉၼေႃႈ လွင်ႈဢၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ဢမ်ႇမီးပၢင်တိုၵ်းသင်သေလႄႈ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း တီႈၼႂ်းၸႄႈၵိင်ႇၽႄ ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉသေလႄႈ ႁဵတ်းႁႂ်ႈတုမ်ႉတိူဝ်ႉႁိူၼ်းယေးၵူၼ်းမိူင်း လႆႈလူႉၵွႆယွၵ်ႈယွႆႈၵႂႃႇ ဢမ်ႇယွမ်းသီႇလင်ၼႆၶႃႈ။ ၼႂ်းဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2025 ၼႆႉ ၶၢဝ်းယၢမ်းႁူဝ်ၶမ်ႈ 5 မူင်း 8 မိၼိတ်ႉ လႄႈတင်း ၶၢဝ်းယၢမ်းႁူဝ်ၶမ်ႈ 5 မူင်း 11 မိၼိတ်ႉၼႆႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇလူင်း သႅၼ်း 250 ပွင်ႇ တႃႇသၢမ်လုၵ်ႈ လူင်းသႂ်ႇ ဝၢၼ်ႈလႄႇၵီး ၵိင်ႇၽႄ ၸႄႈဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး လႆႈႁူႉၸွမ်းၼင်ႇၼႆၼႆၶႃႈ။ ယွၼ်ႉပိူဝ်ႈထုၵ်ႇႁိူဝ်းမိၼ်ပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇ သီႇလင်သေတႃႉ ၵူၺ်းၵႃႈ လွင်ႈၵူၼ်းတုမ်ႉတိူဝ်ႉမၢတ်ႇၸဵပ်းလူႉတၢႆၼၼ်ႉတႄႉၵေႃႈ ဢမ်ႇမီးၼင်ႇၵဝ်ႇၼႆၶႃႈ။ မိူၼ်ၼင်ႇၼင်ႇၵဝ်ႇၼႆၶႃႈၼေႃႈ ၼႂ်းဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ယၢမ်းဝၢႆးဝၼ်း 1 မူင်း 30 မိၼိတ်ႉၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ လမ်းၼိုင်ႈၼႆႉၼေႃႈ ပွႆႇမၢၵ်ႇလူင်း 250 ပွၵ်ႇ လူင်းသႂ်ႇ တီႈႁိမ်းတပ်ႉပၢင်သဝ်းသိုၵ်းတႆး SSPP ၼၼ်ႉ ၼိုင်ႈလုၵ်ႈလႄႈ ပွႆႇသႂ်ႇၼႂ်းဝၢၼ်ႈလူင်တေႃႉသၢင် ဢိူင်ႇတေႃႉသၢင် ၸႄႈဝဵင်းၵျွၵ်ႉမႄးသေ မၢၵ်ႇတူၵ်းသႂ်ႇတီႈႁိမ်းၵျွင်းႁွင်ႇ တိူဝ်ႉၺႃးၸရွပ်ႈၵျွင်းသွမ်း လူႉၵွႆသေဢမ်ႇၵႃး တိူဝ်ႉပႃးႁိူၼ်းယေးၵူၼ်းမိူင်း လူႉၵွႆၸွမ်းသွင်လင်ၼႆၶႃႈ။ တေႃႈလဵဝ်ၼႆႉ ၽွင်းငၢမ်းသိုၵ်းမၢၼ်ႈ ထူဝ်းသိုၵ်းၶိုၼ်ႈၸူးတၢင်းဝဵင်းသီႇပေႃႉယူႇၼၼ်ႉ ၶၢမ်ႈပူၼ်ႉတၢင်းဝၢၼ်ႈပူးၶႃး ၼႃးၶေႃ လွႆၶေႃ ႁွင်ႈႁႅင်ႈ ၸိူဝ်းၼႆႉသေလႄႈ ႁွတ်ႈၽႅဝ်ဝႆႉတၢင်းၼွင်ဢၢင်းယဝ်ႉသေ လႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းတဢၢင်း TNLA ၸိူဝ်းႁိမ်းႁွမ်းဝၢၼ်ႈဢၼ်မီးၼိူဝ်သဵၼ်ႈတၢင်းၵႃး ၼႂ်းၵႄႈၵျွၵ်ႉမႄးသီႇပေႃႉၼၼ်ႉ ဝႆႉႁၢဝ်ႈႁႅင်းသေလႄႈဢမ်ႇၵႃး ထႅင်ႈၽၢႆႇၼိုင်ႈၵေႃႈ ၸႂ်ႉတိုဝ်းႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈလႄႈ ၼႂ်းပိုၼ်ႉတီႈဢၼ်သိုၵ်းတဢၢင်း TNLA ၵုမ်းၵမ်ၼႆႉၼေႃႈ ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈ ဢၼ်မီးတပ်ႉသိုၵ်းတႆး တပ်ႉပၢင်သဝ်းသိုၵ်းတႆး ၵုမ်းၵမ်ၼၼ်ႉၽွင်ႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ လၢႆလၢႆၸႄႈဝဵင်းၼႆႉၼေႃႈ။ ၼႂ်းပိုၼ်ႉတီႈဢမ်ႇမီးပၢင်တိုၵ်းသိုၵ်းသိူဝ်သင်ၼၼ်ႉၵေႃႈ တၢင်းၽၢႆႇသိုၵ်းမၢၼ်ႈမိူဝ်းပွႆႇမၢၵ်ႇသႂ်ႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၵဵဝ်ႇၵပ်းဝႆႉလွင်ႈ တပ်ႉသိုၵ်းမိူင်းလႃး NDAA ၼႆၶႃႈၼေႃႈ မွပ်ႈၸုမ်ႈၶူး ပၼ်ၶူးဝႃးဝုၼ်းၸုမ်ႉ ယွင်ႈၵုင်ႇပဵၼ် သူမ်ႈတဵတ်ႇပႃႇၼႆၶႃႈ။ ၸုမ်းသိုၵ်းမိူင်းလႃး NDAA လူႇတၢၼ်းၸုမ်ႈၶူးပၼ် ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ဢၼ်မီးၸိုဝ်ႈဝႃႈ သူမ်ႈတဵတ်ႇပႃႇ ပွင်ႇဝႃႈ ၸဝ်ႈၽူႈမီးၸၼ်ႉထၢၼ်ႈသုင်သုတ်း ဢၼ်ထုၵ်ႇၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယုၵ်ႉယွင်ႈဢဝ်မုၼ်ဝႆႉၼႆၶႃႈဢေႃႈ။ ပၢင်ယုၵ်ႉယွင်ႈမွပ်ႈဢၢပ်ႈပၼ်ၸုမ်ႈၶူး လူႇတၢၼ်းထိုင်ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆႉၼႆၶႃႈၼေႃႈ ၸတ်းႁဵတ်းၼႂ်းဝၼ်းထီႉ 8 တေႃႇပေႃးထိုင်ၼႂ်းဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2025 တီႈဝဵင်းမိူင်းလႃးၼႆၶႃႈ မီးၵူၼ်းဝႆႈသႃၵိုၼ်းၶွၼ်ႈၼႆၶႃႈဢေႃႈ။ ၸဝ်ႈတူၼ်ႈၶူး ၺႃႇၼသီႇရိ ႁူဝ်ပဝ်ႈငဝ်ႈငုၼ်းသင်ႇၶၸိုင်ႈတႆး ပွတ်းဢွၵ်ႇၶူင်း လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၼႂ်းဝၼ်းထီႉ 10 ၼႆႉ ၶူးဝႃး ၸဝ်ႈပေႃႈသိၼ်ထမ်းၶူးဝႃးဝုၼ်းၸုမ်ႉ မႃးႁွတ်ႈတြႃးတီႈမိူင်းလႃး ၼႂ်းဝၼ်းထီႉ 11 တေႃႇပေႃးထိုင်ၼႂ်းဝၼ်းထီႉ 12 ၼႆႉၶႃႈ။ မၼ်းၸဝ်ႈတေမီးတီႈမိူင်းလႃး ၸွမ်းၼင်ႇတၵႃႇမွၵ်ႇဝႆႉ လႅပ်ႈတေပဵၼ်မိူဝ်းၼွၼ်းတီႈႁိူၼ်းၸဝ်ႈႁူဝ်ပဝ်ႈမိူင်းလႃး တေလုၵ်ႉတီႈႁိူၼ်းႁူဝ်ပဝ်ႈလူင်သေလႄႈ မႃးတီႈပၢင်ယွင်ႈယေႃး တီႈထၢတ်ႈလူင်မိူင်းလႃး ၼႂ်းဝၼ်းထီႉ 12 ၼႆႉ မီးပၢင်ယုၵ်ႉယွင်ႈယေႃးထိုင်ၶူးဝႃးဝုၼ်းၸုမ်ႉ တီႈမိူင်းလႃးၼႆၶႃႈ။ ၽွင်းၶူးဝႃးၸဝ်ႈယေႃးမုၼ်မႃးတီႈထၢတ်ႈလူင်မိူင်းလႃးၼၼ်ႉ ၼင်ႇႁိုဝ်ၵူၼ်းမိူင်းတေၸၢင်ႈပႂ်ႉဝႆႈသႃႁပ်ႉတွၼ်ႈၼၼ်ႉ ၸဝ်ႈၼႃႈတီႈ တီႈမိူင်းလႃးၶဝ် ၶပ်းၶိုင်ဝႆႉပၼ်သဵၼ်ႈတၢင်းလႄႈ ႁၢင်ႈၶိူင်ႈဝႆႉပၼ် လႆႈႁူႉၸွမ်းၼင်ႇၼႆၼႆၶႃႈ။ ဝၢႆးသေပၢင်ယွင်ႈၵုင်ႇမွပ်ႈဢၢပ်ႈ ၸုမ်ႈၶူးဝႃးၼၼ်ႉယဝ်ႉ ၶူးဝႃးၸဝ်ႈတေသိုပ်ႇႁေႃးထမ်းတီႈဝဵင်းၵဵင်းတုင်ယဝ်ႉ ၸင်ႇတေပွၵ်ႈမိူဝ်းၶိုၼ်းတီႈမိူင်းၽူင်း တီႈဝဵင်းတႃႈၶီႈလဵၵ်း။ ဝၢႆးၼၼ်ႉတေမီးၶၢဝ်းတၢင်းတီႈလႂ်ထႅင်ႈၼႆၼၼ်ႉ ပဵင်းပႆႇလႆႈႁူႉၸွမ်းတႅတ်ႈတေႃးၼႆၶႃႈ။ ၸဝ်ႈၶူးၺႃႇၼသီႇရိ ႁူဝ်ပဝ်ႈငဝ်ႈငုၼ်းသင်ႇၶၸိုင်ႈတႆးပွတ်းဢွၵ်ႇၶူင်း လၢတ်ႈထႅင်ႈဝႃႈ ပွၵ်ႈၼႆႉ ၶူးဝႃးပေႃႈသိၼ်ထမ်း ဢွၵ်ႇထမ်ႇမႃႉၵေႃႈ မၼ်းယူႇလီၶႃႈဢေႃႈ။ ဢမ်ႇပဵၼ်သင်သေၶႃႈ ၶႅမ်ႉလႅပ်ႈလီငၢမ်းယူႇ။ မိူဝ်ႈဝၼ်းၶူးဝႃးၸဝ်ႈဢွၵ်ႇထမ်ႇ ၼႂ်းဝၼ်းထီႉ 7 ၼၼ်ႉ ၸဝ်ႈႁဝ်းဝႃႈ ၼႂ်းဝၼ်းထီႉ 12 ၼႆႉ တေယူႇတီႈပၢင်ယွင်ႈယေႃး တီႈမိူင်းလႃး တေႃႇပေႃးၶမ်ႈ။ ပေႃးဝၼ်းထီႉ 13 ၼႆႉတႄႉၵေႃႈ တေသိုပ်ႇၶၢဝ်းတၢင်းၵႂႃႇတၢင်းဝဵင်းၵဵင်းတုင်။ ဝၢႆးၼၼ်ႉ တေမဵတ်ႉတႃႇထမ်းတြႃးပၼ်ၵူၼ်းမိူင်းသေလႄႈ ပေႃးထိုင်ၼႂ်းဝၼ်းထီႉ 14 တႄႉ တေယေႃးၶုၼ်မိူဝ်းၶိုၼ်းမိူင်းၽူင်းၼႆ မီးဝႆႉၶပ်ႉမၢႆမၼ်းၸိူင်ႉၼႆၶႃႈ။ ၶူးဝႃးၸဝ်ႈတႄႉၵေႃႈ လၢတ်ႈဝႆႉၶၢဝ်းတၢင်း တေႃႇပေႃးထိုင်မိူင်းၽူင်းၵူၺ်း၊ ၶၢဝ်းတၢင်းၽၢႆႇၼႃႈတႄႉၵေႃႈ ပေႃးထိုင်မိူင်းၽူင်းယဝ်ႉ ၸင်ႇတေလၢတ်ႈထႅင်ႈ ဝႃႈၼႆၶႃႈ။ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉၼႆၶႃႈၼေႃႈ ပဵၼ်ၸဝ်ႈဢၼ်ၶဝ်ႈတိုဝ်းၵမ်သိၼ်ထမ်းၼႂ်းထမ်ႈ ၽွင်းၶၢဝ်းၼႂ်းဝႃႇသႃႇ ၸဵမ်မိူဝ်ႈၽွင်းဢႃႇယုၸဝ်ႈတိုၵ်ႉလဵၵ်ႉ တေႃႇပေႃးထိုင်ၼႂ်းပီၼႆႉၵေႃႈ မၼ်းၸဝ်ႈလႆႈၶဝ်ႈတိုဝ်းသိၼ်ထမ်း ၼႂ်းထမ်ႈဢမ်ႇယွမ်း 40 ပွၵ်ႈယဝ်ႉၼႆၶႃႈ။ ၼႂ်းဝၼ်းထီႉ 31 လိူၼ်ၵျူႇလၢႆႇ ၼႂ်းပီ 2022 ၼၼ်ႉၵေႃႈ ၶူးဝႃးၸဝ်ႈ ၸင်ႇႁႃဢွၵ်ႇထပ်ႉမိူင်းၵႅတ်ႈ တီႈဝဵင်းမိူင်းသၢတ်ႇ ဝၢႆးၸဝ်ႈတိုဝ်းၵမ်သိၼ်ထမ်း 3 ပီ 3 လိူၼ် 3 ဝၼ်း။ ဝၢႆးၼၼ်ႉၵေႃႈ ပႃးယူႇလီၸဝ်ႈဢမ်ႇတဵမ်ထူၼ်ႈလႄႈ ၵႆႉၵႆႉလႆႈၵႂႃႇယူတ်းယႃတူဝ်တီႈမိူင်းထႆးလၢႆပွၵ်ႈယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၸဝ်ႈၶူးဝႃးဝုၼ်းၸုမ်ႉႁဝ်းၶႃႈၼႆႉၼေႃႈ ၵဵဝ်ႇၵပ်းႁေႃးတႃးတီႈမိူင်းလႃးၼႆၶႃႈ။ ယဝ်ႉၵေႃႈ လႆႈႁပ်ႉၸုမ်ႈၶူး ယွင်ႈၵုင်ႇပဵၼ်သူမ်ႈတဵတ်ႈပႃႇ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တီႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆး ၽူႈလၵ်ႉၸူၼ်လႄႈ လွင်ႈၶႃႈႁႅမ်ၵၼ်တၢႆၼႆႉ မီးထပ်းၵၼ်မႃး ၶိုၵ်ႉၶိုၵ်ႉယႂ်ႇယႂ်ႇ ဝႃႈၼႆၶႃႈ။ တီႈလႅၼ်လိၼ်တႆးထႆး ဝဵင်းတႃႈၶီႈလဵၵ်းၼႆႉ ၽူႈလၵ်ႉၸၵ်ႉၶုတ်းလိူင်ႇၼမ်မႃး ၵူႈမိုဝ်ႉၵူႈဝၼ်း ၵူၼ်းလႄႇၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉၵေႃႈ ၺႃးယိုဝ်း ထိုင်တီႈလူႉတၢႆၵေႃႈမီး ဝႃႈၼႆၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 10 2025 ၵူၼ်းၸၢႆးၵေႃႉၼိုင်ႈၼႆႉၼေႃႈ ၵႂႃႇတၢင်းၼွၵ်ႈသေလႄႈ ပွၵ်ႈၶိုၼ်းႁိူၼ်း ၽွင်းမၼ်းၸၢႆးမႃးၵိုတ်းၸွတ်ႇလူတ်ႉမၼ်းၸၢႆး တီႈၼႃႈႁိူၼ်းၼၼ်ႉ မီးၵူၼ်းဢမ်ႇႁူႉၽႂ် သွင်ၵေႃႉ ၶီႇလူတ်ႉၵႃးသီလမ် မႃးယိုဝ်းသႂ်ႇမၼ်းၸၢႆး မၢတ်ႇၸဵပ်းႁၢဝ်ႈႁႅင်း လႆႈတၢႆထိုင်တီႈၼႆၶႃႈ။ ၼၢင်းယိင်းသႅၼ်းပၢၼ်ၵၢင် ၵူၼ်းၵေႃႉယူႇတီႈဝဵင်းတႃႈၶီႈလဵၵ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၸႂ်ႈယဝ်ႉၶႃႈ မၼ်းပဵၼ်ၵၢင်ၶမ်ႈဝၼ်းထီႉ 8 မွၵ်ႈၶၢဝ်းယၢမ်း 8 မူင်းၶိုင်ႈပၢႆၼႆၶႃႈၼႆႉ မႅၼ်ႈမိူဝ်ႈမၼ်းမႃးၵိုတ်းလူတ်ႉၵႃးတၢင်းၼႃႈႁိူၼ်းၼၼ်ႉၶႃႈၼႃႇ သမ်ႉမီးၵူၼ်းမႃးၸွမ်းၵူၼ်ႈမၼ်းၼႆၶႃႈဢေႃႈ။ မၼ်းၺႃးဢဝ်ၵွင်ႈယိုဝ်းသႂ်ႇ ထိုင်တီႈလႆႈလူႉတၢႆၵႂႃႇၼၼ်ႉၶႃႈယဝ်ႉ။ ဢၼ်ဝႃႈၼႆႉၵေႃႈ ပဵၼ်ယွၼ်ႉပိူဝ်ႈမၼ်းၺႃးမၢတ်ႇၸဵပ်းတီႈၵွၵ်းႁူဝ်မၼ်း ပဵၼ်သွင်ႁွႆးၼၼ်ႉၶႃႈၼႃႇ။ ယဝ်ႉၵေႃႈ တၢင်းတႂ်ႈတီႈလင်မၼ်းၸိူဝ်းၼႆႉၵေႃႈ ပဵၼ်ႁႃႈႁွႆးၶႃႈ ဝႃႈၼႆ။ ၵူၼ်းဢၼ်လူႉတၢႆၼႆႉ ၸိုဝ်ႈႁွင်ႉဝႃႈ ၸၢႆးဢွင်ႇၶမ်း ဢႃႇယု 35 ပီ ယူႇပွၵ်ႉသၼ်သၢႆးတႂ်ႈ ဝဵင်းတႃႈၶီႈလဵၵ်း။ ၵူၼ်းမႃးယိုဝ်းၼၼ်ႉ ပဵၼ်ၽႂ် ယူႇတီႈလႂ်ၼႆ တေႃႇထိုင်ယၢမ်းလဵဝ်ၼႆႉ ဢမ်ႇပႆႇမီးၽႂ်ႁူႉၸွမ်း။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် တိုၵ်ႉလႆႈမႆႈၸႂ် လွင်ႈႁူမ်ႇလူမ်ႈတႃႇၵႂႃႇမႃး ၽွင်းၵၢင်ၶမ်ႈၵၢင်ၶိုၼ်းယူႇၼႆၶႃႈ။ ၵူၼ်းမိူင်းတီႈဝဵင်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မၼ်းလႆႈၽၢင်ႉယူႇၽၢင်ႉၵိၼ်တႄႉတႄႉၶႃႈ။ ပေႃးဝႃႈပဵၼ်ၵၢင်ၶမ်ႈၵၢင်ၶိုၼ်းၼႆၵေႃႈ ဢမ်ႇႁတ်းဢွၵ်ႇႁိူၼ်းၵႂႃႇဢႅဝ်ႇလႄႇလိုၵ်ႉယဝ်ႉၶႃႈ။ ယွၼ်ႉဝႃႈ မၼ်းဢမ်ႇမိူၼ်မိူဝ်ႈၵူႈပွၵ်ႈၼၼ်ႉၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈ တေလႆႈဝႃႈတူၵ်းတႅမ်ႇၶႃႈ။ ယွတ်ႈလူင်းမႃးတႄႉတႄႉၶႃႈ။ ပေႃးယဝ်ႉၵေႃႈ ၵူၼ်းႁၢႆႉၸိူဝ်းၼႆႉ လိူင်ႇၼမ်မႃးၶႃႈ။ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇမႃးၼႃႇၶႃႈ။ ပေႃးဝၢၼ်ႈမိူင်းလီမႃးတႄႉၵေႃႈ တေၶႅၼ်းယူႇၵႂႃႇ ဝႃႈၼႆၶႃႈ။ ပေႃးပဵၼ်ၼၢင်းယိင်းဢွၼ်ႇၸိူဝ်းၼႆႉ ယိင်ႈၶႅၼ်းဢမ်ႇမီးလွင်ႈႁူမ်ႇလူမ်ႈသေဢိတ်းၶႃႈ။ ပႆႇဝႃႈၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၵွၼ်ႇၶႃႈ။ ၶၢဝ်းယၢမ်းၵၢင်ဝၼ်းၵူၺ်း ယင်းၺႃးၸူၼ်လူတ်ႉၶိူင်ႈ ၸူၼ်ၶူဝ်းၶွင်ငိုၼ်းၶမ်း တေႃႇၼႃႈတေႃႇတႃၵူၼ်းတင်းၼမ်ယူႇ။ ၵူၼ်းတႃႈၶီႈလဵၵ်း လၢတ်ႈၼႄၼင်ႇၼႆ။ တီႈဝဵင်းတႃႈၶီႈလဵၵ်းၼႆႉၵူၺ်းၼင်ႇၵဝ်ႇၼႆၶႃႈၼေႃႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 10 2025 ၼၼ်ႉၵေႃႈ လူတ်ႉၵႃးၽႃႇၺႃးၵၼ်ယဝ်ႉ ၵူၼ်းႁေႃႈၵႃးသမ်ႉ ႁေႃႈလႅၼ်ႈပၢႆႈလႄႈ ၽႃႇၺႃးထႅင်ႈလူတ်ႉၵႃး လၢႆလမ်းၼႆၶႃႈ။ မီးၵူၼ်းလူႉတၢႆၸွမ်းႁႃႈၵေႃႉ မၢတ်ႇၸဵပ်းႁႃႈၵေႃႉၼႆၶႃႈ။ တီႈဝဵင်းတႃႈၶီႈလဵၵ်းၼႆႉ ပဵၼ်ဝဵင်းတိတ်းၸပ်းလႅၼ်လိၼ် ၵူၼ်းတၢင်ႇတီႈသီႇလႅၼ်ႈမႃးယူႇသဝ်းၼမ် ပၢင်တေႃႇပၢင်လွင်း ယႃႈမဝ်းၵမ် ၵဵမ်းဢွၼ်ႇလၢႆးလႄႈ ၵၢၼ်လွၵ်ႇၵိၼ်ငိုၼ်း ၵျႃးၽႅၼ်ႉ ၸိူဝ်းၼႆႉၵေႃႈလိူင်ႇ။ လိူဝ်သေၼၼ်ႉၵေႃႈ ၵၢၼ်ၽိတ်းမၢႆမီႈၵေႃႈ မီးတင်းၼမ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၽူႈလၵ်ႉၸၵ်ႉၶုတ်ႈ လိူင်ႇၼမ်မႃးႁႅင်းသေ ၵႆႉၵႆႉမီးလွင်ႈပိုတ်းယိုဝ်းၶႃႈႁႅမ်ၵၼ်။ သိုၵ်းမၢၼ်ႈလႄႈတင်းၸဝ်ႈၼႃႈတီႈၽၢႆႇပလိၵ်ႈၸိူဝ်းၼႆႉၵေႃႈ ဢမ်ႇသူႈတီႉၺွပ်းလႆႈ ၵူၼ်းႁၢႆႉဢၼ်ၽိတ်းပၵ်းပိူင်မၢႆမီႈၸိူဝ်းၼႆႉ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းတႃႈၶီႈလဵၵ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၶွပ်ႈၶုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။